မႂ်ႇသုင်ၶႃႈ။ လႄႈ ၶွင်ပီႈၼွင်ႉ တွင်ႈၵၢၼ် ပႃႈၽႃၽဝ် ရတ်ႉသျႃး လၢၼ်ႉငွၵ်ႈ ၶွင်ပႃႈၽႃၽဝ် သၢမ်လုၵ်ႈ 50 ၵၢပ်ႇ။ လႄႈ တွင်ႈၵၢၼ် ပႃႈၸဝ်ႈ ယႃႇဝႃႈ တႅင်ႇဢူဝ်ႈ ၼႂ်းတႅင်ႇတႅင်ႇ ဝၢၼ်ႈဝၢၼ်ႈ ၶွင် လုၵ်ႈလႃႈ 30 ၵၢပ်ႇ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ တေဢဝ်တၢင်းႁူႉ မႃးတွၼ်ႈပေႃႈမႄႈပီႈၼွင်ႉၶဝ် ပေႃးဝႃႇသၼႃႇပႃး ၵေႃႈ ပေႃးထုၵ်ႇၸႂ် ၵေႃႈ ၵူတ်းႁူဝ်မႄႈမိုဝ်းပၼ်ၼႃႈ၊ ၵူတ်းသျႄးပၼ်ၼမ်ၼမ်၊ ၵူတ်းထုၵ်ႇၸႂ်ၼမ်ၼမ်ၶႃႈ။ ၶႃႈ သြႃႇမိူင်းလီ ၵဵင်းမႆႇၶႃႈ။ ႁူဝ်ၶေႃႈမိူဝ်ႈၼႆႉဝႃႈ ယႃႇၵူဝ်ပၼ်ႁႃ ၼႃႈၶႃႈ၊ ယႃႇၵူဝ်ပၼ်ႁႃ။ ပဵၼ်ၵူၼ်း ယႃႇပေၵူဝ်လွင်ႈပၼ်ႁႃ၊ ပဵၼ်ၵူၼ်း ယႃႇပေၵူဝ်လွင်ႈပၼ်ႁႃ။ ပၼ်ႁႃဢၼ်ဝႃႈၼၼ်ႉ မၼ်းယူႇၵိုၵ်းၵူၼ်းႁဝ်း မိူၼ်ၼင်ႇလူမ်းၼၼ်ႉၵူၺ်း။ ပေႃးႁဝ်းဝႃႈ မိူဝ်ႈၼႆႉဢမ်ႇမီးပၼ်ႁႃ တင်ႈတႄႇၼႆႉၵႂႃႇ တေဢမ်ႇမီးပၼ်ႁႃသင်ယဝ်ႉ။ ပေႃးႁဝ်းတမ်းၸႂ်ၸိူင်ႉၼႆ ႁဝ်းတေဢမ်ႇတၼ်းပိူၼ်ႈ။ ၵွပ်ႈပိူဝ်ႈဝႃႈ ပၼ်ႁႃၼႆႉ မၼ်းမီးမႃး ႁႂ်ႈၵႄႈၶႆၼၼ်ႉၵူၺ်း။ ပၼ်ႁႃဢၼ်လဵၵ်ႉၵႂႃႇ ပၼ်ႁႃၵႄႈၵႂႃႇဢၼ်လဵၵ်ႉ ဢၼ်ယႂ်ႇၵေႃႈတေမႃးတႅၼ်း။ ပေႃးဝႃႈပၼ်ႁႃဢၼ်ယႂ်ႇၵႄႈၵႂႃႇယဝ်ႉ ပၼ်ႁႃတၢင်ႇတၢင်ႇၵေႃႈတေၶဝ်ႈမႃးတႅၼ်းတီႈၼၼ်ႉၵူၺ်း။ ပၼ်ႁႃလႄႈၵူၼ်း ယူႇၸွမ်းၵၼ် မိူၼ်လူမ်းလႄႈၵူၼ်းၵူၺ်း။ ဢုပမႃႇမၼ်း မိူၼ်ၼင်ႇၵူၼ်းဢဝ်ႁိူဝ်းလူင်းၵႂႃႇၼႂ်းၼမ်ႉပၢင်ႇလၢႆႇ မၼ်းတေမီးလူမ်းလူင် ပတ်ႉမႃးပဵၼ်ၵမ်းပဵၼ်ၵမ်း။ ပေႃးဝႃႈလူမ်းလူင်ၼၼ်ႉ ပတ်ႉမႃး ဢမ်ႇႁိုင်ဢမ်ႇၼၢၼ်း လူမ်းလူင်ႁၢႆၵႂႃႇ လူမ်းတၢၼ်ႇယႃႇတၢၼ်ႇယႃႇၵေႃႈတေပတ်ႉမႃးထႅင်ႈ။ ပေႃးလူမ်းဢၼ်တၢၼ်ႇတၢၼ်ႇယႃႇယႃႇပတ်ႉမႃး ဢမ်ႇႁိုင်ဢမ်ႇၼၢၼ်း လူမ်းၸိူဝ်းၼၼ်ႉၵေႃႈပူၼ်ႉၵႂႃႇ သမ်ႉတေမီးလူမ်းဢွၼ်ႇလူမ်းဢိတ်း မႃးပတ်ႉႁိူဝ်းႁဝ်းယူႇတႃႇသေႇၼၼ်ႉၵူၺ်း။ ၵူၼ်းႁဝ်းၵေႃႈမိူၼ်ၼၼ် ပၼ်ႁႃၵူႈလွင်ႈလွင်ႈ မၼ်းၵေႃႈၵိုၵ်းၵပ်းၸွမ်းၵူၼ်းႁဝ်း မီးယူႇတႃႇသေႇ။ ပၼ်ႁႃလွင်ႈယႂ်ႇပူၼ်ႉၵႂႃႇ ပၼ်ႁႃလွင်ႈတၢၼ်ႇတၢၼ်ႇယႃႇယႃႇၵေႃႈတေမႃးတႅၼ်း၊ ပၼ်ႁႃလွင်ႈတၢၼ်ႇယႃႇၵႄႈၵႂႃႇ ပၼ်ႁႃလဵၵ်ႉၵေႃႈမႃးတႅၼ်း။ မၼ်းပဵၼ်ၸိူင်ႉၼႆၵူၺ်း၊ မၼ်းပဵၼ်သၽႃႇဝၼႂ်းမိူင်းၵူၼ်း။ သင်ဝႃႈဢမ်ႇမီးပၼ်ႁႃ လွင်ႈၵၢၼ်ငၢၼ်းၵေႃႈ တေမီးပၼ်ႁႃလွင်ႈၵူၼ်းယူႇ။ သင်ဝႃႈဢမ်ႇမီးပၼ်ႁႃလွင်ႈၵူၼ်းၵေႃႈ တေမီးပၼ်ႁႃလွင်ႈၵၢၼ်ငိုၼ်း။ ပေႃးဢမ်ႇမီးပၼ်ႁႃလွင်ႈၵၢၼ်ငိုၼ်းၵေႃႈ တေမီးပၼ်ႁႃလွင်ႈၵေႃႉႁၵ်ႉ။ ပေႃးဢမ်ႇမီးပၼ်ႁႃလွင်ႈၵေႃႉႁၵ်ႉၵေႃႈ တေမီးပၼ်ႁႃလွင်ႈၼႃႈႁိူၼ်း။ ပၼ်ႁႃလႄႈၵူၼ်း မၼ်းၵေႃႈယူႇၸွမ်းၵၼ်ၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းႁဝ်းၶႃႈ လူဝ်ႇလႆႈမေႃယူႇၸွမ်းပၼ်ႁႃသေလႄႈ မိုတ်ႈပၼ်ႁႃ ယဝ်ႉၵေႃႈ ႁူႉၸၵ်းပၼ်ႁႃ။ ပေႃးႁဝ်းမိုတ်ႈမၼ်း ႁူႉၸၵ်းမၼ်း ႁဵတ်းၵေႃႉမၼ်း ပၼ်ႁႃၵူႈလွင်ႈလွင်ႈ ႁဝ်းၵေႃႈဢမ်ႇၵူဝ်ပၼ်ႁႃ။ ပေႃးမီးပၼ်ႁႃမႃး ႁဝ်းၵေႃႈႁူႉဝႃႈ တေမီးတၢင်းၵႄႈလႆႈယူႇ။ မိူဝ်ႈမီးပၼ်ႁႃ ႁဝ်းၵေႃႈႁႃတၢင်းၵႄႈ။ ပေႃးႁဝ်းႁဵတ်းၼႆၵႂႃႇ ပၼ်ႁႃၼမ်မႃး ပိင်ႇၺႃႇႁဝ်းၵေႃႈၼမ်မႃး။ လွင်ႈမီးပၼ်ႁႃၼမ် တေႁဵတ်းႁႂ်ႈႁဝ်းလၵ်းလႅမ်လိူဝ်ၵဝ်ႇ လႅတ်းလိူဝ်ၵဝ်ႇ ႁူႉၼမ်လိူဝ်ၵဝ်ႇ။ ပေႃးႁိုင်မႃး ပၼ်ႁႃသင်ၵေႃႈၶႂ်ႈမႃးမႃးလႃႈ ႁဝ်းဢမ်ႇၵူဝ်ယဝ်ႉ။ ၵွပ်ႈပိူဝ်ႈႁဝ်းႁူႉၸၵ်းပၼ်ႁႃ ၵွပ်ႈပိူဝ်ႈႁဝ်းမိုတ်ႈပၼ်ႁႃ လွင်ႈၼၼ်ႉၼၼ်ႉယဝ်ႉ။ ၵူၼ်းႁဝ်းၶႃႈ လူဝ်ႇႁူႉၸၵ်းပၼ်ႁႃလႄႈ ယူႇႁႂ်ႈမိုတ်ႈပၼ်ႁႃၵူၺ်း၊ ဢမ်ႇလီၵူဝ်ပၼ်ႁႃၶႃႈ။ ၶေႃႈထီႉသွင် ၶေႃႈထီႉသွင်ၼႆႉ တင်ႈသတိႁႂ်ႈမၼ်ႈ တင်ႈသတိႁႂ်ႈမၼ်ႈ။ ႁဝ်းၶႃႈယူႇတီႈလႂ် ၵႂႃႇတီႈလႂ် မိူဝ်ႈလႂ်ၵေႃႈယဝ်ႉ ႁဝ်းၶႃႈလူဝ်ႇပဵၼ်ၵူၼ်းဢၼ် တင်ႈသတိႁႂ်ႈမၼ်ႈမၼ်ႈ။ ပေႃးႁဝ်းမီးသတိ ႁဝ်းမီးသမႃႇထိ သတိႁဝ်းတေၸွႆႈႁဝ်း သတိမီးပိင်ႇၺႃႇမႃး။ ပေႃးႁဝ်းမီးသတိ ဝႃႈၼႆၸိုင် သတိ သမႃႇထိ ပိင်ႇၺႃႇၵေႃႈပေႃႇမႃးယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းႁဝ်းလူဝ်ႇလႆႈပဵၼ်ၵူၼ်းၸႂ်ၼိမ် လႄႈ မီးသတိ မီးသမႃႇထိ မီးပိင်ႇၺႃႇတႃႇသေႇၼၼ်ႉၶႃႈ။ ၼင်ႇႁိုဝ်တေမီးပိင်ႇၺႃႇၼႆႉ လူဝ်ႇမီးသတိၸႂ်ၼိမ် လူဝ်ႇမီးသမႃႇထိလီ ပိင်ႇၺႃႇၵေႃႈတေမီးမႃးၶႃႈ။ ပေႃးမိူဝ်ႈလပ်းသိင်ႇ ယႃႇပေလုၵ်ႉလႅၼ်ႈၵမ်းလဵဝ်။ ပေႃးမိူဝ်ႈႁဝ်းၺႃးလွင်ႈၵပ်ႉၵိၼ်းၶိၼ်ၸႂ် ယႃႇပေၼႅတ်ႈ ယႃႇပေၼႅတ်ႈလၢတ်ႈၵႂၢမ်း ယႃႇပေၼႅတ်ႈတတ်းသဵၼ်ႈၸႂ်။ မိူဝ်ႈႁဝ်းၸႂ်လီ ယႃႇပေႁပ်ႉပၢၵ်ႇတၢင်းႁၵ်ႉ။ မိူဝ်ႈႁဝ်းတူၵ်းၵိၼ်း ယႃႇၼႅတ်ႈလၢတ်ႈၵႂၢမ်းသင်။ မိူဝ်ႈဢၼ်လပ်းသိင်ႇ ယႃႇပေလုၵ်ႉလႅၼ်ႈ။ မိူဝ်ႈၾႆးဝွတ်ႇ ယႃႇပေၵိုင်ႉၵၢင်ႉလုၵ်ႉသေလႄႈၶၢႆႉတီႈ။ ၵွပ်ႈပိူဝ်ႈဝႃႈ သင်ဝႃႈႁဝ်းၶႃႈၵိုင်ႉၵၢင်ႉလႆႈႁဵတ်းၵႂႃႇသေလွင်ႈလွင်ႈ ပေႃးၼႆၸိုင် လွင်ႈၽိတ်းပိူင်ႈၸိူင်ႉၼၼ်ၼၼ်ႉ မၢင်ပွၵ်ႈပဵၼ်လွင်ႈ ဢမ်ႇၵႄႈၶႆလႆႈၶိုၼ်းၵေႃႈမီး။ ပေႃးဝႃႈလႆႈပူၼ်ႉသူပ်း ပူၼ်ႉတိၼ်ပူၼ်ႉမိုဝ်းၵႂႃႇသေလွင်ႈလွင်ႈ ပေႃးၼႆၸိုင် ၸၢင်ႈပဵၼ်လွင်ႈလူႉသုမ်း ၽဝၸၢတ်ႈပၢၼ်ႁဝ်းၵေႃႈလႆႈ။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈႁဝ်းတူၵ်းၵိၼ်းၶၼ်ၸႂ် ယႃႇလၢတ်ႈသင် ႁႂ်ႈတင်ႈသတိမၼ်ႈမၼ်ႈၵွၼ်ႇ။ မိူဝ်ႈႁဝ်းၺႃးၾႆးလပ်းသိင်ႇ ယႃႇပေလႅၼ်ႈၵမ်းလဵဝ်။ မိူဝ်ႈၵၢင်ၶိုၼ်းလပ်းသိင်ႇၼၼ်ႉ ယႃႇပေလႅၼ်ႈ ယႃႇပေလႅၼ်ႈ ၵွပ်ႈပိူဝ်ႈဝႃႈၵူဝ်ၵႂႃႇၺႃးၽေး။ ႁႂ်ႈယူႇမိုတ်ႈတင်းလပ်းသိင်ႇၼၼ်ႉၵွၼ်ႇ။ ပေႃးႁဝ်းယူႇၼႂ်းလပ်းသိင်ႇႁိုင်မႃး ၼႂ်းလပ်းသိင်ႇၼၼ်ႉ တေမီးသၢႆလႅင်းၶႃႈ။ မိူဝ်ႈၾႆးလပ်းၼၼ်ႉ ယႃႇပေလုၵ်ႉလႅၼ်ႈၵမ်းလဵဝ် ၵွပ်ႈပိူဝ်ႈဝႃႈ မၼ်းဢမ်ႇလပ်းႁိုင် ၵမ်းၼိုင်ႈ ၾႆးတေလႅင်းမႃးၶိုၼ်းယူႇၶႃႈ။ မိူဝ်ႈႁဝ်းၺႃးလွင်ႈယၢပ်ႇၽိုတ်ႇ လွင်ႈၵိၼ်းၸႂ်ၼၼ်ႉ ယႃႇပေတိုၼ်ႇတဵၼ်ႈ ယႃႇပေလၢတ်ႈသင် ႁႂ်ႈတင်ႈသတိၼိမ်ၼိမ်ယူႇဝႆႉၵွၼ်ႇ။ လွင်ႈၵိၼ်းၸႂ် လွင်ႈယၢပ်ႇၽိုတ်ႇလွင်ႈၼၼ်ႉ ဢမ်ႇႁိုင်မၼ်းၵေႃႈတေပူၼ်ႉၵႂႃႇၵူၺ်းၶႃႈ။ မၼ်းပဵၼ်သၽႃႇဝၼႂ်းလေႃးၵမိူင်းၵူၼ်းၵူၺ်း။ ပုၼ်ႈတႃႇတေယူႇလွတ်ႈ ၼႂ်းၶပ်ႉၶၼ်ၵိၼ်းၸႂ် ၼႂ်းလပ်းသိင်ႇ ၼႂ်းမိူဝ်ႈၾႆးဝွတ်ႇၸိူဝ်းၼႆႉ တူဝ်သတိ တူဝ်တင်ႈသမႃႇထိၼိမ် တူဝ်ၼိမ် ၸႂ်ၼိမ် မီးသတိ မီးသမႃႇထိမၼ်ႈမၼ်ႈၼႆႉ ပဵၼ်တူဝ်ၵႄႈၶႆမၼ်းလႆႈၶႃႈ။ ၶေႃႈထီႉသၢမ် ၵမ်းၼိုင်ႈမၼ်းတေပူၼ်ႉၵႂႃႇၵူၺ်း။ ႁႂ်ႈတွင်းဝႆႉၵႂၢမ်းၶေႃႈၼႆႉ ဢမ်ႇဝႃႈလွင်ႈလႂ် ဢမ်ႇဝႃႈလွင်ႈသင် ၵမ်းၼိုင်ႈမၼ်းတေပူၼ်ႉၵႂႃႇႁင်းၵူၺ်းမၼ်းၵူၺ်း။ ႁႂ်ႈထွင်ႈဝႆႉ လၢတ်ႈဝႆႉ ဢုပ်ႇဝႆႉ ၸႂ်ႉတိုဝ်းဝႆႉ ၵႂၢမ်းၶေႃႈၼႆႉၼႂ်းၸႂ်ဝႃႈ ဢမ်ႇဝႃႈလွင်ႈသင် ၵမ်းၼိုင်ႈမၼ်းတေပူၼ်ႉၵႂႃႇၵူၺ်း။ ဢၼ်ၼႆႉပဵၼ်ၵႃႇထႃႇ ဢမ်ႇဝႃႈလွင်ႈလႂ် ဢမ်ႇဝႃႈလွင်ႈသင် ဢမ်ႇဝႃႈမဵဝ်းလႂ်ၶႃႈ ၵမ်းၼိုင်ႈမၼ်းတေပူၼ်ႉၵႂႃႇၵူၺ်း ၼႆႁႂ်ႈတွင်းဝႆႉ။ ဢမ်ႇဝႃႈလွင်ႈသင် ဢမ်ႇဝႃႈမဵဝ်းလႂ် မိူဝ်ႈၸဝ်ႈၵဝ်ႇႁူပ်ႉၺႃးသိုဝ်ႈၼႃႈတၼ်းတႃ ႁႂ်ႈလွတ်ႈဢွၵ်ႇမႃးၵႃႇထႃႇဢၼ်ၼႆႉဝႃႈ ၵမ်းၼိုင်ႈမၼ်းတေပူၼ်ႉၵႂႃႇၵူၺ်း ၵႃႇထႃႇဢၼ်ၼႆႉၶႃႈ။ ၵူႈလွင်ႈၵူႈမဵဝ်း ၵူႈလွင်ႈၵူႈဢၼ် ပၼ်ႁႃဢၼ်ႁူပ်ႉၺႃးသိုဝ်ႈၼႃႈတၼ်းတႃၼၼ်ႉ ႁဝ်းၵေႃႈဢမ်ႇလႆႈမုင်ႈမွင်း ႁဝ်းၵေႃႈဢမ်ႇလႆႈၵႂႃႇႁွင်ႉမႃး ႁဝ်းၵေႃႈဢမ်ႇလူဝ်ႇမၼ်းၼင်ႇၵဝ်ႇ။ ၵူၺ်းၵႃႈ ပေႃးမိူဝ်ႈႁဝ်းၶႃႈလႆႈႁူပ်ႉၺႃးပၼ်ႁႃၸိူင်ႉၼၼ် ဢမ်ႇၼၼ်ၵေႃႈ ပၼ်ႁႃမႃးယူႇသိုဝ်ႈၼႃႈ ဢမ်ႇၼၼ်ၵေႃႈ လႆႈတေႃႇသူႈဝႆႉ ၼႃႈတေႃႇၼႃႈ သိုဝ်ႈၼႃႈတၼ်းတႃ ပေႃးၼႆၸိုင် ႁႂ်ႈမီးသတိသေ လၢတ်ႈၼႂ်းၸႂ်ဝႃႈ ၵမ်းၼိုင်ႈမၼ်းတေပူၼ်ႉၵႂႃႇ ၵမ်းၼိုင်ႈမၼ်းတေပူၼ်ႉၵႂႃႇႁင်းၵူၺ်း။ ဢၼ်ၼႆႉ ယႃႇလိုမ်း သဵင်ႈၵႃႈ မိူဝ်ႈတိုၵ်ႉမီးပၼ်ႁႃ လွင်ႈၽၢႆႇၼိုင်ႈဢၼ်လမ် ၵေႃႈႁႂ်ႈဝူၼ်ႉတူၺ်းဝႃႈ ငိုၼ်းၼႆႉမၼ်းမီးသွင်ၽၢႆႇ ၽၢႆႇၼိုင်ႈၶၢဝ်ၵေႃႈၽၢႆႇၼိုင်ႈလမ် ၽၢႆႇၼိုင်ႈလမ်ၵေႃႈၽၢႆႇၼိုင်ႈၶၢဝ် ၽၢႆႇၼိုင်ႈပဵၼ်မွၵ်ႇ ၽၢႆႇၼိုင်ႈပဵၼ်ႁူဝ်ၵူၼ်း ငိုၼ်းၼႆႉ။ ပေႃးမိူဝ်ႈႁၼ်ႁူဝ်ၵူၼ်း ၵေႃႈႁႂ်ႈဝူၼ်ႉဝႃႈ ၽၢႆႇၼိုင်ႈပဵၼ်မွၵ်ႇ ပေႃးမိူဝ်ႈႁၼ်မွၵ်ႇ ၵေႃႈႁႂ်ႈဝူၼ်ႉဝႃႈ ၽၢႆႇၼိုင်ႈပဵၼ်ႁူဝ်ၵူၼ်း။ ပေႃးမီးဢၼ်ၶၢဝ် ၵေႃႈႁူႉမီးဢၼ်လမ်၊ ပေႃးမီးဢၼ်လမ် ၵေႃႈႁူႉမီးဢၼ်ၶၢဝ်။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈၺႃးပၼ်ႁႃၸိူင်ႉၼၼ် ႁႂ်ႈဝူၼ်ႉႁၼ်လွင်ႈဢႅပ်ႇၽႅင် ၽၢႆႇလီမၼ်းၵမ်းလဵဝ်ၶႃႈ။ ပေႃးမိူဝ်ႈပၼ်ႁႃမႃးသိုဝ်ႈၼႃႈ ႁႂ်ႈဝူၼ်ႉဝႃႈ ဢၼ်ၼႆႉပဵၼ်ပၼ်ႁႃ၊ လင်ပၼ်ႁႃၼၼ်ႉ မီးၽၢႆႇလီယူႇ၊ ပူၼ်ႉပၼ်ႁႃၼႆႉယဝ်ႉ တေမီးလွင်ႈလီယူႇ။ မိူဝ်ႈၺႃးပၼ်ႁႃလွင်ႈလမ် ႁႂ်ႈဝူၼ်ႉထိုင်လွင်ႈၶၢဝ်၊ မိူဝ်ႈၺႃးလွင်ႈဢမ်ႇလီ ႁႂ်ႈဝူၼ်ႉႁႃလွင်ႈလီႁႂ်ႈႁၼ် ၼႆၶႃႈ။ ၶေႃႈထီႉသၢမ်။ ၶေႃႈထီႉသီႇ တူၺ်းႁႂ်ႈႁၼ်ၽွၼ်းလီ၊ တူၺ်းႁႂ်ႈႁၼ်ၽွၼ်းလီ၊ ႁႃႁႂ်ႈႁၼ်ၽွၼ်းလီ။ ပေႃးႁဝ်းတူၺ်းၵူၼ်းၵေႃႉၼိုင်ႈ ၵေႃႈ ဢမ်ႇထၢၼ်ႇမီးၵေႃႈၶီႈၶၢင်ႈၼႃႇ၊ တႆးႁဝ်းပိူၼ်ႈဝႃႈၼၼ်၊ ဢမ်ႇထၢၼ်ႇမီးၵေႃႈၶီႈၶၢင်ႈ၊ ဢမ်ႇမိူဝ်ႈၼိုင်ႈၵေႃႈမိူဝ်ႈၼိုင်ႈ၊ ဢမ်ႇပွၵ်ႈၼိုင်ႈၵေႃႈပွၵ်ႈၼိုင်ႈ၊ ဢမ်ႇလွင်ႈၼိုင်ႈၵေႃႈလွင်ႈၼိုင်ႈ။ ၵူၼ်းႁဝ်းၶႃႈ ႁူႉတေမီးလွင်ႈလီယူႇ၊ ႁူႉတေဢႃးၵူဝ်းလႆႈယူႇ ႁေမဵဝ်း ဢမ်ႇၼၼ်ၵေႃႈႁေလွင်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈဝႃႈ သင်ဝႃႈႁဝ်းဢမ်ႇၸိူၵ်ႈၸႂ်ၵေႃႉလႂ်ၵေႃႈယဝ်ႉ ၵူၺ်းၵႃႈ ႁႂ်ႈဝႆႉၼႃႈၸိုၼ်ႈတႃသႂ် ဝူၼ်ႉႁၼ်ဝႃႈ ဢမ်ႇထၢၼ်ႇမီးၵေႃႈၶီႈၶၢင်ႈ၊ ဢမ်ႇဝၼ်းၼိုင်ႈၵေႃႈဝၼ်းၼိုင်ႈ ယူႇၸၢင်ႈ ဢမ်ႇၼၼ်ၵေႃႈတေမီးတီႈပိုင်ႈၼႃႇ၊ တေလႆႈပိုင်ႈၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူၺ်းႁႂ်ႈႁၼ်ၽွၼ်းလီ။ မိူဝ်ႈမီး မိူဝ်ႈမီးလွင်ႈဢၼ်ႁဝ်းဢမ်ႇၸိူၵ်ႈၼႆႉ ႁႂ်ႈတူၺ်းႁႂ်ႈႁၼ်ဝႃႈ တေမီးၽွၼ်းလီၼႆလႄႈ ယႃႇတတ်းၵႃႈၶၼ် ဢၼ်တီႈဢမ်ႇၸိူၵ်ႈၼၼ်ႉသေလႄႈ ယႃႉလႅဝ်ပႅတ်ႈ။ မိူၼ်ၼင်ႇၼႂ်းသၢမ်ၸုမ်း သွၼ်ဝႆႉဝႃႈ တီလႅဝ်ၽၢႆႇသၢႆႉ ဝၵ်ႉလႆႈၽွၼ်းလီၽၢႆႇၶႂႃ၊ တီလႅဝ်ယႃႉယုင်ႈၽၢႆႇသၢႆႉ ၸၵ်ႉဢဝ်ၽွၼ်းလီလႆႈၽၢႆႇၶႂႃ။ မိူဝ်ႈၼႃႈဝၼ်းတူၵ်း ပဵၼ်လွင်ႈသိုၵ်းလူင်တိုၵ်းတေႃးၵၼ်ယူႇ၊ ၵူၺ်းၵႃႈ ၼႃႈဝၼ်းဢွၵ်ႇသမ်ႉ ၵႃႉၶၢႆလီလႄႈ သူင်ႇၵုၼ်ႇၵႃႉတၢင်းၶၢႆ မိူဝ်းၶၢႆတႃႈႁိူဝ်းတၢင်းဢွၵ်ႇလႆႈယူႇ။ မိူဝ်ႈၶိင်ႇပိူၼ်ႈတိုၵ်းၵၼ်ဝၼ်းတူၵ်း ၵွပ်ႈပိူဝ်ႈၼႃႈဝၼ်းတူၵ်း ပဵၼ်လွင်ႈလိူတ်ႇမႆႈ၊ ၵူၺ်းၵႃႈ ၼႃႈဝၼ်းဢွၵ်ႇသမ်ႉ ပဵၼ်လွင်ႈၵႃႉၶၢႆလီ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇဝူၼ်ႉဝႃႈ ယႃႇပေႁုပ်ႈၸူးတင်းမူတ်းဝႃႈပဵၼ်ပၼ်ႁႃ။ ပေႃးႁၼ်ၽၢႆႇၼိုင်ႈမီးပၼ်ႁႃၵေႃႈ ႁူႉၵႃႈၽၢႆႇၼိုင်ႈ ႁူႉမီးၽွၼ်းလီယူႇ။ တူၺ်းႁႂ်ႈႁၼ် မိူၼ်ၼင်ႇသၢမ်ၸုမ်းသွၼ်ဝႆႉဝႃႈ ယႃႉယုင်ႈၽၢႆႇသၢႆႉ ႁုပ်ႈၼမ်ႉၸဵမ်းၼမ်ႉဝၢၼ်လႆႈၽၢႆႇၶႂႃ မီးမိူၼ်ၵၼ်တင်းသွင်ၽၢႆႇ ၵူႈၶိင်ႇၵူႈယၢမ်းၶႃႈ။ ၶေႃႈထီႉႁႃႈ ၶိုၼ်ႈသုင်တီႈသုင်ယဝ်ႉ ထွၼ်ၶူဝ်လႆပႅတ်ႈ။ ၶိုၼ်ႈထိုင်တီႈသုင်သုင်ယဝ်ႉ ထွၼ်ၶူဝ်လႆပႅတ်ႈ။ ဢၼ်ၼႆႉၵေႃႈ မိူၼ်ၵၼ်ၶႃႈ။ မိူဝ်ႈၵူၼ်းၵေႃႉၼိုင်ႈ ၶိုၼ်ႈထိုင်သုင်ယဝ်ႉ ႁဝ်းထွၼ်ၶၼ်လႆပႅတ်ႈ ပေႃးၼႆၸိုင် ၵူၼ်းၵေႃႉၼၼ်ႉ ၵႃႈလႆႈဝူၼ်ႉႁႃ ၸႂ်ႉၺၢၼ်ႇပိင်ႇၺႃႇ ပုၼ်ႈတႃႇ ၸွႆႈလိူဝ်ႁဝ်းလႄႈ ပၼ်ပၢႆးႁူႉပၼ်ႁဝ်း။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ၼႆႉၵေႃႈ ၼႂ်းၶေႃႈထီႉႁႃႈဝႃႈ သင်ႁဝ်းလူဝ်ႇလွင်ႈလႂ်ၵေႃႈ ႁႂ်ႈၽႅၼ်ၶဝ်ႈၸမ်ထိုင်ႁွတ်ႈသေလႄႈ လႆႈဢၼ်တၢင်းလူဝ်ႇႁဝ်း ဢၼ်ႁဝ်းလူဝ်ႇဝႆႉၼၼ်ႉၼႃႇ ၶဝ်ႈထိုင်ႁႂ်ႈႁွတ်ႈသေလႄႈ ဢဝ်ႁႂ်ႈလႆႈ။ ၵူၼ်းၵူႈပွၵ်ႈ လဵၼ်ႈပရိယႄႇ မီးယူႇသၢမ်လၢႆး။ လၢႆးထီႉၼိုင်ႈ သူင်ႇၶိုၼ်ႈထိုင်တီႈသုင် ထွၼ်ၶၼ်လႆထိုမ်ပႅတ်ႈ။ ၶေႃႈထီႉသွင် ပေႃးထိုင်ၼႃႈမိူင်း ဢဝ်ၶဝ်ႈသၢၼ်လႄႈတင်းမေႃႈၶဝ်ႈ ၽဝ်ၾႆးပႅတ်ႈမူတ်းမူတ်း။ လၢတ်ႈၵူၼ်းသိုၵ်းဝႃႈ ပေႃးသူဢမ်ႇပေႉ သူဢမ်ႇလႆႈၵိၼ်ၶဝ်ႈယဝ်ႉ။ ၶဝ်ႈသူတႃႇၵိၼ်ၼႂ်းၽုၵ်ႈၼႆႉ မီးၼႂ်းမိူင်း၊ မေႃႈၶဝ်ႈ မေႃႈၽၵ်းသူၵေႃႈ မီးၼႂ်းမိူင်း၊ ၶဝ်ႈသၢၼ်ၵူသူၵေႃႈ မီးၼႂ်းမိူင်း။ ဢၼ်ၼႆႉၶႃႈ ထႅင်ႈၶေႃႈၼိုင်ႈ ၵူၼ်းၵူႈပွၵ်ႈၶဝ် ၸႂ်ႉတိုဝ်းၵၼ် ၵႂႃႇႁွတ်ႈတီႈ တိူၵ်ႈၼႃႇ ၵႂႃႇႁွတ်ႈတီႈတိူၵ်ႈ ၵႂႃႇယဵပ်ႇၵွင်းၶူဝ်လင်ယၢၼ်ႇသူႇယဝ်ႉ ၸင်ႇၵွႆႈႁူႉတူဝ်ဝႃႈ ထိုင်ပၢၵ်ႇၵွင်းၶူဝ်လင် ယဵပ်ႇၸုၼ်ႇ ယဵပ်ႇပိၵ်ႇသူပ်းယဝ်ႉ ဢမ်ႇမီးတၢင်းလိူၵ်ႈ။ ၼႂ်းသၢမ်ၶေႃႈၼႆႉ ၶဝ်ၸႂ်ႉၵၼ် ပွင်ႇဝႃႈ ၶိုၼ်ႈသုင်တီႈသုင်ယဝ်ႉ ထွၼ်ၶူဝ်လႆပႅတ်ႈၼၼ်ႉၶႃႈ။ ၶေႃႈထီႉႁူၵ်း ၶေႃႈထီႉႁူၵ်းၼႆႉ တၢင်းႁူႉဢၼ်ၼႆႉဝႃႈ ယႃႇသူၼ်ၸႂ်ပိူၼ်ႈ ယႃႇသူၼ်ၸႂ်ပိူၼ်ႈ ၵႂၢမ်းတႆးဝႃႈ ယႃႇပေတူၺ်းပိူၼ်ႈၼႃႇ ယႃႇပေတူၺ်းပိူၼ်ႈ။ ပေႃးႁဝ်းၵႂႃႇ တင်းဝၼ်းတင်းဝၼ်း ႁဝ်းတူၺ်းပိူၼ်ႈတိၵ်းတိၵ်း ႁဝ်းတေသုမ်းပိူၼ်ႈ။ ၵွပ်ႈပိူဝ်ႈဝႃႈ ၽိူဝ်ႇတႃႇႁဝ်းတူၺ်းပိူၼ်ႈ တႃႇႁဝ်းတူၺ်းတူဝ်ႁဝ်းၼႃႇ ႁဝ်းတေမီးၼမ်ႉၵတ်ႉလိူဝ်ၵဝ်ႇမႃး။ မိူၼ်ၸိူင်ႉၼင်ႇႁိုဝ်ၶႃႈ မိူၼ်ၼင်ႇၵူၼ်းပိတ်ႉပူဝ်ႇလုင်းၼႃႇ ၵူၼ်းပိတ်ႉပူဝ်ႇလုင်း ပေႃးႁဝ်းလွမ်တူၺ်းၵူၼ်းတူၺ်းပွႆး ပေႃးၼႆၸိုင် ပူဝ်ႇလုင်းမႃး ႁဝ်းတေဢမ်ႇပိတ်ႉၺႃးၶႃႈ။ ပေႃးႁဝ်းပိတ်ႉပူဝ်ႇလုင်း ပေႃးၼႆၸိုင် ႁဝ်းဢမ်ႇလူဝ်ႇတူၺ်းၵူၼ်းတူၺ်းပွႆး ႁဝ်းလူဝ်ႇတူၺ်းမၢၵ်ႇပူဝ်ႇလုင်းၶႃႈ။ ၵွပ်ႈပိူဝ်ႈဝႃႈ ဢၼ်ႁဝ်းလူဝ်ႇလဵၼ်ႈၼႆႉ ပဵၼ်မၢၵ်ႇပူဝ်ႇလုင်းၵူၺ်း ႁဝ်းဢမ်ႇၸႂ်ႈဝႃႈလူဝ်ႇလဵၼ်ႈၵူၼ်းတူၺ်းပွႆး။ ယႃႇပေဢဝ်ၸႂ်ၵႂႃႇတူၺ်းဝႃႈ ၵူၼ်းတူၺ်းပွႆး ပဵၼ်ၸိူင်ႉႁိုဝ် ၵေႃႉၼၼ်ႉၼင်ႈတီႈလႂ် ၽၢႆႇလႂ်ပၼ်ႁႅင်းဢၼ်လႂ် ယႃႇပေတူၺ်း ယႃႇပေတူၺ်းၵူၼ်းတူၺ်းပွႆးၶႃႈ။ ႁႂ်ႈတူၺ်းမၢၵ်ႇပူဝ်ႇလုင်း ဢၼ်ႁဝ်းလူဝ်ႇပိတ်ႉၼၼ်ႉၶႃႈ။ ၵူၼ်းပေႃႉၶူၼ်ၵႆႇၵေႃႈမိူၼ်ၵၼ် ပေႃးႁဝ်းလွမ်တူၺ်းၵူၼ်းပၼ်ႁႅင်း တူပ်းမိုဝ်းၵူၼ်းႁိမ်းၶၢင်ႈၶၢင်ႈမၼ်း ပေႃးၼႆၸိုင် ၶူၼ်ၵႆႇမႃး ႁဝ်းၵေႃႈတေပေႃႉဢမ်ႇတၼ်းၶႃႈ။ ႁဝ်းတေပေႃႉၶူၼ်ၵႆႇဢမ်ႇၸပ်းၵမ်းလဵဝ်ၵွၼ်ႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းပိတ်ႉပူဝ်ႇလုင်း ၵူၼ်းပေႃႉၶူၼ်ၵႆႇ ၵူၼ်းတီၵွပ်ႉ လူဝ်ႇၸႂ်ၸပ်းတီႈလုၵ်ႈၵွပ်ႉ မၢၵ်ႇၵွပ်ႉဢၼ်ႁဝ်းပေႃႉၼၼ်ႉ တေလႆႈၵႂႃႇတူၵ်းလုမ်လႂ် ႁူးလႂ်ၼႆ ႁဝ်းလူဝ်ႇတူၺ်းလုၵ်ႈၵွပ်ႉၵူၺ်း။ ႁဝ်းဢမ်ႇလူဝ်ႇၵႂႃႇတူၺ်းဝႃႈ ၵူၼ်းတူၺ်းမၼ်းၼင်ႈတၢင်းလႂ် ၽႂ်လႂ်မီးတီႈလႂ် ၽႂ်လႂ်ယူႇတီႈလႂ် ၽႂ်လႂ်ပၼ်ႁႅင်းၽႂ် ႁဝ်းဢမ်ႇလူဝ်ႇၵႂႃႇတူၺ်း။ ပေႃးႁဝ်းၵုမ်ႇၵႂႃႇတူၺ်းပိူၼ်ႈ ပေႃးၼႆၸိုင် ၼႃႈတီႈၸဝ်ႈၵဝ်ႇတေယုပ်ႈယွမ်း တၢင်းႁဵတ်းၸဝ်ႈၵဝ်ႇတေလုတ်ႈတိုဝ်ႉတၢင်း ၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းယႃႇပေတူၺ်းပိူၼ်ႈၼမ် ႁႂ်ႈလႆႈတူၺ်းတူဝ်ႁဝ်းၼမ်ၼမ် တူၺ်းၶိုၼ်းတူဝ်ႁဝ်း ပူၵ်းပွင်တူဝ်ႁဝ်း ႁဵတ်းသၢင်ႈၼႃႈၵၢၼ်ႁဝ်း ႁႂ်ႈၶႅမ်ႉတွၼ်း။ ဢၼ်ႁဝ်းလူဝ်ႇႁဵတ်း 1 ဝၼ်း ႁဝ်းလူဝ်ႇၼင်ႈသမႃႇထိ ပုၼ်ႈတႃႇႁဝ်းတေမီးဢွၵ်းဢေႃၸိုၼ်ႈသႂ် မိူဝ်ႈလူဝ်ႇလၢတ်ႈၵႂၢမ်းၶႅမ်ႉလႅပ်ႈ။ 1 ဝၼ်း ႁဝ်းလူဝ်ႇဢၢၼ်ႇလိၵ်ႈၼိုင်ႈၼႃႈ ပုၼ်ႈတႃႇႁဝ်းတေလႆႈတၢင်းႁူႉၼမ်မႃး။ 1 ဝၼ်း ႁဝ်းလူဝ်ႇလဵပ်ႈႁဵၼ်းတၢင်းႁူႉပိင်ႇၺႃႇ တႃႇတူဝ်ႁဝ်းတေပူၵ်းပွင်တူဝ်ႁဝ်း ႁႂ်ႈမီးလွင်ႈၶိုၼ်ႈယႂ်ႇမႂ်ႇသုင်။ 1 ဝၼ်း ႁဝ်းလူဝ်ႇႁဵတ်းၵၢၼ်ပၢႆးမၢၵ်ႈမီးႁဝ်း ပုၼ်ႈတႃႇႁဝ်းတေမီးငိုၼ်းၶဝ်ႈၼႂ်းႁိူၼ်းႁဝ်း ၵူႈဝၼ်း ၵွပ်ႈပိူဝ်ႈလူဝ်ႇၸႂ်ႉၸၢႆႇၵူႈဝၼ်း။ 1 ဝၼ်း ႁဝ်းလူဝ်ႇတူၺ်းတူဝ် ၼႃႈႁိူၼ်းႁဝ်း ပုၼ်ႈတႃႇၸဝ်ႈၵဝ်ႇတေပဵၼ်ၵူၼ်းမၢၵ်ႈၵူၼ်းမီး တေၸဵမ်ၸိူဝ်းၼႆႉၵႂႃႇ။ ႁဝ်းလူဝ်ႇတူၺ်းတူဝ်ႁဝ်း ႁဝ်းလူဝ်ႇတူၺ်းႁိူၼ်းႁဝ်း ႁဝ်းလူဝ်ႇတူၺ်းတူဝ်ႁဝ်း ႁဝ်းလူဝ်ႇတူၺ်းၶိုၼ်းႁဝ်းၼႆႉ တူၺ်းၶိုၼ်းႁဝ်းၼႆႉ ႁႂ်ႈၼမ်လိူဝ်တူၺ်းပိူၼ်ႈၶႃႈ။ ၶႅမ်ႉလႅပ်ႈၶႃႈ။ မႂ်ႇသုင်ၶႃႈ ဢဝ်တၢင်းႁူႉမႃးတွၼ်ႈၵၼ် ပဵၼ်ႁိုဝ်ၶႃႈ။ ပိၼ်ႇမႃးၶႃႈ ပိၼ်ႇမႃးၼႂ်းၵႂၢမ်းပိူၼ်ႈ မႃးပဵၼ်ၵႂၢမ်းတႆးၶႃႈ။ သင်ဝႃႈ ပေႃႈမႄႈပီႈၼွင်ႉၶဝ် ၸိူၵ်ႈထုၵ်ႇၸႂ် မႅၼ်ႈၸႂ် ပေႃးၼႆၸိုင် တဵၵ်းထုၵ်ႇၸႂ် တဵၵ်းသျႄးပၼ်ၼမ်ၼမ်ၶႃႈၼေႃႈ။ ၶႃႈ သြႃႇမိူင်းလီ ၸဵင်းမႆႇ မီးၼမ်ၼႃႇၶႃႈ လွင်ႈၸိူင်ႉၼႆ တေဢဝ်မႃးတၢင်ႇလၢတ်ႈၼႄပၼ် ပေႃႈမႄႈပီႈၼွင်ႉၶႃႈ ၶိူဝ်းၶိူဝ်းယႂ်ႇယႂ်ႇၶႃႈ။ တေၶတ်းၸႂ်ဢဝ်မႃးတၢင်ႇ ၶိူဝ်းၶိူဝ်းယႂ်ႇယႂ်ႇၵႂႃႇထႅင်ႈၶႃႈ။ ၵူႈလွင်ႈလွင်ႈ ဢမ်ႇဝႃႈလွင်ႈတႆႈတဵၼ်းၸူဝ်ႈ တႆႈတဵၼ်းလၢပ်ႈ တူၺ်းပေႇတၢင်ႇ လွင်ႈတူၺ်းႁိူၼ်းၼႃႇ ႁိူၼ်းႁဝ်း ၼင်ႇႁိုဝ်တေယူႇလီၵိၼ်ဝၢၼ် ၼင်ႇႁိုဝ်တေဢႃႇယုယိုၼ်းယၢဝ်း ႁိူၼ်းႁဝ်းၶႃႈ ႁဵတ်းၸိူင်ႉႁိုဝ်ႁႂ်ႈမႅၼ်ႈမဵဝ်းမၼ်း ႁဝ်းၶႃႈတေမႃးလၢတ်ႈၵူႈလွင်ႈလွင်ႈၶႃႈ။ ႁိူၼ်းၼႆႉလမ်ႇလွင်ႈၼႃႇ ၵေႃႈဝႃႈ ႁိူၼ်းၼႆႉ ပဵၼ်တူဝ်ၵဵပ်းငိုၼ်း၊ ၵူၼ်းၼႆႉသမ်ႉ ပဵၼ်တူဝ်ႁႃငိုၼ်း။ ၵွပ်ႈပိူဝ်ႈၸိူင်ႉၼၼ် ပေႃႈမႄႈပီႈၼွင်ႉႁဝ်းၶဝ် ပေႃးၽႂ်ၶႂ်ႈၶိုၼ်ႈယႂ်ႇမႂ်ႇသုင် ပေႃးၽႂ်ၶႂ်ႈပဵၼ်သထေး ထီႉၼိုင်ႈ လူဝ်ႇလႆႈတူၺ်းႁိူၼ်းၸဝ်ႈၵဝ်ႇ ၸွင်ႇမႅၼ်ႈမဵဝ်းမၼ်းၶႃႈ။ ႁိူၼ်းၸဝ်ႈၵဝ်ႇယူႇသဝ်းၼၼ်ႉ ၽၵ်းတူမၼ်းလူဝ်ႇလႆႈၽုၺ်ႇၶဝ်ႈ ၽၵ်းတူႁိူၼ်းတေလႆႈၽုၺ်ႇၶဝ်ႈ ၶဝ်ႈမိူဝ်းၼႂ်းႁိူၼ်း လူမ်းႁႂ်ႈလႆလီ ထၢင်ၽၢႆႇႁႂ်ႈတႅမ်ႇလူင်း သွင်ႇၾႆးႁႂ်ႈတႅမ်ႇလူင်း ပေႃးၼွၼ်းႁႂ်ႈၵၢင်ၽႃႈၵၢင်ယုင်း ပေႃးမီးၶဵင်ႇၽြႃးႁႂ်ႈဝၢႆႇဢွၵ်ႇတၢင်းၽၵ်းတူ တင်ႈတႄႇၸိူဝ်းၼႆႉၵႂႃႇၶႃႈဢေႃႈ။ ပဵၼ်ႁူဝ်ၸႂ်ႁိူၼ်းၶႃႈ။ ပေႃးဝႃႈႁိူၼ်းႁဵတ်းမႅၼ်ႈမဵဝ်းမၼ်း ပေႃးၼႆၸိုင် မၢၵ်ႈမီးၵူႈၵေႃႉ ၵူၼ်းၼႂ်းႁိူၼ်းႁၵ်ႉၵၼ်ၽွမ်ႉၵၼ် ၶိုၼ်ႈယႂ်ႇၵူႈၵေႃႉ။ ပေႃးၼမ်ၼၼ်ၵေႃႈ လုင်းသြႃႇႁဵတ်းဝႆႉ ဢၢင်းဢၼ်တိတ်းၽၵ်းတူ ဢၢင်းတိတ်းႁူဝ်ၽၵ်းတူ ဢၢင်းဢၼ်ပိူၼ်ႈတိတ်းႁူဝ်ၽၵ်းတူၵေႃႈ သိုဝ်ႉတီႈလုင်းသြႃႇ ပူႇၸႃႇတီႈလုင်းသြႃႇ မိူဝ်းတိတ်းၽၵ်းတူၵၼ်။ ထႅင်ႈမဵဝ်းၼိုင်ႈ ပေႃးဝႃႈၶူဝ်လႂ် ပေႃးၶူဝ်လႂ်ၵူပ်ႉ ပဵၼ်ၶူဝ်လႂ်ၽီ ၼႆၵေႃႈ ဢသၢၵ်ႈပွတ်းၼႃႇ။ ၶူဝ်လႂ်ၼႆႉ လူဝ်ႇၼပ်ႉၵူႈၵေႃႉ ႁႂ်ႈၵိၵ်ႈၼႃႇ၊ ၼပ်ႉဢဝ်ႁင်းၽႂ်မၼ်း ႁႂ်ႈၵိၵ်ႈ။ ယဝ်ႉၵေႃႈ ႁိူၼ်းၼႆႉ ပေႃးႁိူၼ်းၼႆႉ တၢင်းၼႃႈမၼ်း လႄႈ တၢင်းလင်မၼ်း ဢမ်ႇပဵင်းၵၼ်၊ ပေႃးမၼ်းလူႉတၢင်းၼႃႈမၼ်း ဢမ်ႇပဵၼ်သင်။ ၵူၺ်းၵႃႈ ပေႃးႁိူၼ်းမၼ်း ဝၢင်ႈတၢင်းလင် ပေႃးၼႆၸိုင် ပေႃးဝၢင်ႈၽၢႆႇၶႂႃ ၵူၼ်းၸၢႆးၸဵဝ်းတၢႆ၊ ပေႃးဝၢင်ႈၽၢႆႇသၢႆႉ မႄႈယိင်းၸဵဝ်းတၢႆ၊ ဢၼ်ၼႆႉ ပိူၼ်ႈႁွင်ႉႁိူၼ်းဢသၢၵ်ႈပွတ်းၶႃႈ။ ၽႂ်လႆႈယူႇဢသၢၵ်ႈပွတ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ လွင်ႈလႂ်ၵေႃႈလီ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈထွမ်ႇလုင်းသြႃႇမိူင်းလီလၢတ်ႈ ပေႃးၼႆၸိုင် ၵူတ်းထုၵ်ႇၸႂ်ပၼ်ၼမ်ၼမ် ၵူတ်းသျႄးပၼ်ၼမ်ၼမ် သဵင်ႈၵႃႈ ၸွႆႈပၼ်ဢဵၼ်ပၼ်ႁႅင်း တီႈဢၼ်လုင်းသြႃႇလၢတ်ႈၼႆႉၶႃႈၼေႃႈ။ ပုၼ်ႈတႃႇသူၸဝ်ႈၵူႈၵေႃႉ တေလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်၊ ပုၼ်ႈတႃႇပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် တေလႆႈယူႇလီ ဢႃႇယုယိုၼ်းယၢဝ်း ယူႇလီၶႅင်ႁႅင်း မီးႁႅင်း ယူႇလီမီးငိုၼ်း ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ၵႃႈၼႆႉၶႃႈၼေႃႈ၊ ပေႃႈမႄႈပီႈၼွင်ႉမႃး ၵေႃႈဢုပ်ႇၵၼ်ထႅင်ႈမိူဝ်ႈၽုၵ်ႈၶႃႈ။ ၶႃႈ မႂ်ႇသုင်ၶႃႈ။ ယွၼ်းသူးၵူႈၵေႃႉ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။